ၸိူဝ်းမၼ်းၵေႃႈ ပဵၼ်ဢၼ်ၸႂ်လမ်ၼႃႇ။ လွင်ႈၼၢင်းၸိူဝ်းမၼ်း ႁပ်ႉၶူဝ်းၶွင်တွၼ်ႈတီႈပိူၼ်ႈၼၼ်ႉ ၸင်ႇလႆႈလၢၵ်ႈၼၢင်းၸိူဝ်းမၼ်းဢွၵ်ႇမႃးသေ သူႁဵတ်းဢီႈသင်ၵႂႃႇလႃႇၼႆႉ။ သူတေၵႂႃႇဢဝ်ၶူဝ်းၶွင်ပိူၼ်ႈတွၼ်ႈငၢႆႈငၢႆႈၸိူင်ႉၼႆၵူၺ်းယဝ်ႉႁႃႉ။ သမ်ႉပဵၼ်သင်လႃႇ ၶဝ်ပဵၼ်ၵူၼ်းလီယူႇလူး။ သူတိုၵ်ႉႁပ်ႉၽၢၼ်ႇၶုၼ်သွင်ပွၵ်ႈၵူၺ်း သူလၢတ်ႈဝႃႈ ၶဝ်ပဵၼ်ၵူၼ်းလီၼႆ သူလၢတ်ႈလႆႈၸိူင်ႉႁိုဝ်လႃႇ။ ၵေႃႈႁဝ်းႁူႉယူႇၵူၺ်းဢေႃႈ ၶဝ်ပဵၼ်ၵူၼ်းလီၼႃႇ ႁဝ်းတူၺ်းၵေႃႈႁူႉယဝ်ႉၼႃႇ။ သူႁူႉၸၵ်းၶဝ်လီၼႃႇယဝ်ႉႁႃႉ။ ယွၼ်ႉပိူဝ်ႈၶဝ်ယၢမ်ႈၸွႆႈထႅမ်ႁဝ်းသွင်ၵေႃႉမႄႈလုၵ်ႈဝႆႉၼၼ်ႉၼႃႇ ၶဝ်ပဵၼ်ၵူၼ်းဢၼ်မီးၵုင်ႇမုၼ်ၼိူဝ်ႁဝ်းဢေႃႈၼႃႇ။ ပေႃးသူႁူႉၸၵ်းၶဝ် ပေႃးပဵၼ်တႄႉၼၼ်ႉၼႆ တွၼ်ႈတႃႇႁဝ်းလူး တေႁိုဝ်လႃႇ။ ႁဝ်းပဵၼ်ၽူဝ်သူၵေႃႉၵၼ်ၼႆႉ ႁဝ်းလႆႈတင်းသူ ထူပ်းႁၼ်ၵၼ်ဢွၼ်တၢင်းၶဝ် သူသမ်ႉဝူၼ်ႉၸိူင်ႉႁိုဝ်တီႈၼိူဝ်ႁဝ်းလႃႇ ပေႃးၼႆ။ ႁဝ်းမႃးလႄႈ လႃႈလႄႈ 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 ဢမ်ႇလၢတ်ႈ ဢိုမ်ႇ ၶႂ်ႈလၢတ်ႈ လၢတ်ႈၵေႃႈယဝ်ႉ မိူဝ်ႈၶၼ်ၼႆႉ ငႄႈဝႃႈၼႆၵေႃႈ တီႈၼႅတ်ႈမိူဝ်ႈလႄႈ ၼွင်ႉဢွၼ်ႇပီႈႁၵ်ႉဢိူၺ်း။ ႁဵတ်းသင်လႃႇၼႆႉ ဝၼ်းမိူဝ်ႈၼႆႉ ၶဝ်ပဵၼ်သင်ၵႂႃႇၵေႃႈဢမ်ႇႁူႉ။ ႁဵတ်းၼၼ်သေ မၼ်းၸၢႆးၵေႃႈ မႃးၸႂ်လမ်သႂ်ႇၵၢမ်ႇယူႇတီႈႁိူၼ်းၼႆႉ။ ပေႃးယၢမ်းၼၼ်ႉ မၼ်းၸၢႆးၸင်ႇထၢမ်လုၵ်ႈၼွင်ႉမၼ်းဝႃႈ မေးၼၢင်းမၼ်းဢမ်ႇပႆႇပွၵ်ႈမႃးႁႃႉ လႆႈယူႇ။ ႁႃး ဢီႈသင်ၵေႃႈ မႃးၸႂ်လၢႆးယူႇၸိူင်ႉၼႆတႄႉ။ ၸႂ်ႈယဝ်ႉၶႃႈ ပေႃႈလဵင်ႉ မၼ်းၸႂ်လၢႆးႁိုဝ်ၶႃႈ။ ၵူၺ်းၵႃႈ ဢၼ်ၶႃႈႁူႉၼႆႉ ၶုၼ်ၸၢႆးတဝ်ႇငွႆးၼႆႉ ပဵၼ်ၽူႈယိင်းလႆႈၸႂ်ၶဝ်ၼမ်ၼႃႇၼႆၶႃႈဢေႃႈ ပေႃႈလဵင်ႉၶႃႈႁူႉ။ ၸႂ်ၶဝ်ၼႆႉၵေႃႈ ဢမ်ႇၽိတ်းသေလႃႇ။ မႂ်းယႃႇပေလၢတ်ႈဢႃႈ ၵဝ်ၶၢၼ်ႉငိၼ်းၼႃႇ မႂ်းလၢတ်ႈၼမ်ၵေႃႈ သုၵ်ႉသၵ်ႉႁႂ်ႈၼႆမႂ်း။ ယဝ်ႉႁဵတ်းၸိူင်ႉႁိုဝ်လႄႈ ၶဝ်ပဵၼ်ၸိူင်ႉၼၼ်ၼႃႇ။ ၵေႃႈဢၼ်လွင်ႈယႂ်ႇၼႆႉ ၽူႈၸၢႆးႁဝ်းၼႆႉၼႃႇ ပေႃးမီးၼႃႈဢူၵ်းၶိုၵ်ႉၶိုၵ်ႉၼႆ မႄႈယိင်းလႆႈၸႂ်ၼႃႇၵူၺ်း။ လိူဝ်သေၼၼ်ႉယဝ်ႉ ၶုၼ်ၸၢႆးတဝ်ႇငွႆးၶဝ်ၼႆႉ ၶဝ်သမ်ႉမေႃလၢတ်ႈတေႃႇၽူႈယိင်းၼႃႇၼႆႉ မိူၼ်ပေႃႈလဵင်ႉႁဝ်းသေဢိတ်းၶႃႈၼႃႇ။ ပေႃႈလဵင်ႉႁဝ်းဢမ်ႇဝူၼ်ႉတူၺ်းၶႃႈလႃႇ။ ၼႆႉ ၼႆႉ ၶႃႈတေၼႄပေႃႈလဵင်ႉႁဝ်းႁေ ၶႅပ်းႁၢင်ႈၶဝ်တူၺ်းလူး။ ၶုၼ်ၸၢႆးတဝ်ႇငွႆးၼႆႉ ၼႃႈတႃၶဝ်ၼႆႉ မၼ်းၸိုဝ်ႈၸႂ်ႈၼႃႇ တူၺ်းပေႃးၶဝ်ဢမ်ႇၼုင်ႈသိူဝ်ႈၼႆ လဝ်းၼႃႇလူင်။ ဢေႃႈ လၢတ်ႈၸိူင်ႉၼႆႁႃႉဝႃႈလဝ်ႈ။ ပေႃးႁဝ်းၽူႈၸၢႆးတူၺ်းတႄႉ မၼ်းၵေႃႈႁိုဝ်တေၵႂႃႇလဝ်းဢီႈသင်ၶႃႈလႃႇ ပေႃႈလဵင်ႉႁဝ်းဝႃႈ။ တီႈၼႂ်းသၢႆတႃၽူႈယိင်းၶဝ်တူၺ်းၼႆတႄႉ ပဵၼ်ဢၼ်ဝႃႈလဝ်းၶိုၵ်ႉၶႅမ်ႉတႄႉၼင်ႇၶဝ်ၸိူင်ႉၼႆၼႆႉ။ ယၢမ်းၼၼ်ႉ မၼ်းၸၢႆးၵေႃႈၸင်ႇဝႃႈ ဢေႃႈ တီႈတႄႉမၼ်းၵေႃႈလႆႈၸႂ်ၸိူင်ႉၼႆလူင်ၼႆႉ ပေႃးၼၼ်ၵေႃႈ ၵျႃႉၼႆႉ ပေႃးၼၼ်ၵေႃႈ တေၶပ်းၶိုင်ၼႆမႃး။ မိူဝ်ႈၽွင်းဢၼ်ၼၢင်းၸိူင်းၶဝ်မႄႈလုၵ်ႈ ပွၵ်ႈမႃးႁိူၼ်းၼၼ်ႉၵူၺ်းၼင်ႇၵဝ်ႇ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈမႃးလဵၼ်ႈဢဵၼ်ႁႅင်း ၽၢႆႇၼႃႈၽၢႆႇတႃ ၼၢင်းၸိူင်းၶဝ်မႄႈလုၵ်ႈၼၼ်ႉယူႇယဝ်ႉ။ ႁဵတ်းၼႆ ပေႃးဢမ်ႇလႆႈၸႂ်ထႅင်ႈၵေႃႈ ဢမ်ႇၸၢင်ႈဝႃႈႁိုဝ်မိူဝ်းဢီးလူးမႂ်း။ ယွၼ်ႉပိူဝ်ႈၼၢင်းၸိူင်းမၼ်းႁၼ်ပႅၵ်ႇပိူင်ႈဝႆႉလႄႈ ၸင်ႇထၢမ်ၶိုၼ်းဝႃႈ သူႁဵတ်းဢီႈသင်လႃႇၼၼ်ႉ။ ၸၢင်ႈတေႁဵတ်းသင် လဵၼ်ႈဢဵၼ်ႁႅင်းၼၼ်ႉယိုင်။ ၼၢင်းၸိူင်းမၼ်းၵေႃႈ တူၺ်းဢွမ်မွင်းသေ လၵ်ႉႁႂ်ႈၶူဝ်ယူႇႁဵတ်းၼၼ်။ ႁႃး ပေႃးၸိူင်ႉၼၼ်ၵေႃႈ လဵၼ်ႈဢဵၼ်ႁႅင်းၵေႃႉလဵဝ်သူလႃႈ ႁဝ်းတႄႉၶႂ်ႈမိူဝ်းၼွၼ်းၼႃႇ ဝႃႈၶဝ်ၼႆႉမႃးၵေႃႈ လုၵ်ႈၸၢႆး ၵဝ်ဝႃႈတႄႉ ပေႃႈလုင်းသူၼႆႉတႄႉ ဢေႃႈ ဢမ်ႇပေႃးလႅပ်ႈၶႂ်ႈလီဢေႃႈ မႃးဝႃႈ။ ယၢမ်းၼၼ်ႉ ၼၢင်းၸိူင်းၶဝ်မႄႈလုၵ်ႈၵေႃႈ ဢမ်ႇၶဝ်ႈၸႂ်တီႈၼိူဝ်မၼ်းၸၢႆးသေ ပႆၶဝ်ႈမိူဝ်းၵႂႃႇ။ မၼ်းၸၢႆးၵေႃႈ ပဵၼ်ဢၼ်ဝူၼ်ႉၵႂၢင်ႈသေ ပွႆႇတူၵ်းၶႂၢၵ်ႇတိၼ်မၼ်း တိၼ်ၵဝ်။ ၼၼ်ႉ မၼ်းၸၢႆးၵေႃႈ ၸင်ႇထၢမ်လုၵ်ႈၼွင်ႉမၼ်းဝႃႈ ဢၢႆႈၼၼ်ႉ မၼ်းႁိုဝ်ထႅင်ႈဝႃႈ ဢၼ်လွၵ်းလၢႆးႁႂ်ႈၽူႈယိင်းလႆႈၸႂ်ၼႆႉ ၼႆၵေႃႈ မၼ်းၵေႃႈဢိၼ်ႇလူး။ မၼ်းၸၢႆးၵေႃႈ တေၶႂ်ႈဝႃႈ မၼ်းမေႃႁုင်ၶဝ်ႈၽၵ်းၶဝ်ႈသၢၵ်ႈထႅင်ႈၼႆ ယွတ်ႈထၢင်ႇတႄႉ။ ယၢမ်းၵၢင်ၼႂ် ၼၢင်းၸိူင်းၶဝ်မႄႈလုၵ်ႈမႃးၵေႃႈ ႁိူၺ်း ၵူၼ်းႁဵတ်းၵၢၼ်ႁိူၼ်း ႁဵတ်းၶဝ်ႈႁဵတ်းၽၵ်းဢီႈသင်ဝႆႉလႃႇၼႆ။ မိူဝ်ႈၶဝ်မႃးငွၵ်ႈတူၺ်းတီႈၼႆႈၵေႃႈ ၶဝ်ႈၽၵ်းၸိူဝ်းဝၼ်းမိူဝ်ႈၼႆႉ ပႅၵ်ႇပိူင်ႈဝႆႉၼႆ မႃးၽႂ်ႁဵတ်းၼႆ မီးသွင်သၢမ်ဝႂ်လႃႇ။ ၼၢင်းၸိူင်းမၼ်းၵေႃႈ မႃးၼူပ်ႇတူၺ်း ၶဝ်ႈသွႆးဢဝ်တူဝ်ၼႆႉ ႁိူၺ်း ဢီႈသင် ၶဝ်ႈသွႆးဢဝ်တူဝ်သီၶဵဝ်ဝႆႉလႃႇ။ ဝၼ်းမိူဝ်ႈၼႆႉ ႁဵတ်းသင် တၢင်းၵိၼ်ပႅၵ်ႇပိူင်ႈဝႆႉၼႆ။ ၼၼ်ႉၼၼ်ႉၵေႃႈ ပဵၼ်ပေႃႈထဝ်ႈၶဝ်ၼႆႉၵေႃႈ ၸင်ႇလႆႈပႆဢွၵ်ႇမႃးသေဝႃႈ ဝၼ်းမိူဝ်ႈၼႆႉ ၵူၼ်းႁဵတ်းၵၢၼ်ႁိူၼ်းလိုဝ်ႈႁိူဝ်ႉဝႃႈ ပဵၼ်သင် ပေႃႈထဝ်ႈတေႁဵတ်းၶဝ်ႈၽၵ်းလဵင်ႉသူၵူၺ်း။ ၶဝ်ႈၽၵ်းၸိူဝ်းၼႆႉ ၽႂ်ပဵၼ်ၵူၼ်းႁဵတ်းၵေႃႈ မႃးႁဵတ်းလႃႇၼႆမႃး။ ႁဝ်းၵေႃႈဢမ်ႇႁူႉမိူၼ်ၵၼ်ၼင်ႇၵဝ်ႇၶႃႈ၊ ၶႃႈၵေႃႈဢမ်ႇႁူႉၶႃႈၼႃႈ။ ၼၼ်ႉ ၸၢႆးၸိူင်းၵေႃႈ ၸင်ႇလႆႈယိပ်းပၼ်ၽၵ်းလႅၼ်ႈဢွၵ်ႇမႃး တီႈၼႂ်းၶွင်ႉမိုဝ်းၼၼ်ႉယူႇယဝ်ႉ။ ၸၢမ်းလႆႈလႄႈ ႁဝ်းပဵၼ်ၵူၼ်းၵေႃႉႁဵတ်းဢိူဝ်ႈၼႆႉ။ ဝၼ်းမိူဝ်ႈၼႆႉ ၵၢင်ဝၼ်းဢွၵ်ႇတၢင်းတူၵ်းဢႃႈ ႁဵတ်းသင်မႃးႁဵတ်းၶဝ်ႈႁဵတ်းၽၵ်းလႃႇ။ တွၼ်ႈယၢမ်းမၼ်းမႃးႁဵတ်းၶဝ်ႈႁဵတ်းၽၵ်း ပေႃႈထဝ်ႈႁဝ်းၵေႃႈ ၶႃႈႁဵတ်းၶဝ်ႈၽၵ်းၼႆႉ ဝၢၼ်တႃႇသေႇ ပေႃႈထဝ်ႈလႃႈလီႈဝႃႈၼႆ။ ၸၢမ်းလႆႈၶႃႈလႄႈ။ မၼ်းၸၢႆးၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်ဝႃႈ ဢၢႆႈၽူႈၸၢႆးၵေႃႉၼၼ်ႉ ႁဵတ်းၶဝ်ႈႁဵတ်းၽၵ်းပဵၼ် ထၢမ်ဝႃႈၵဝ်မေႃ ၵဝ်ၵေႃႈမေႃမိူၼ်ၵၼ်ၼႃႇ။ လွင်ႈၵၼ်ၼႆႉၵႄႈ။ ႁေး မိူဝ်ႈၵႆႈသူလၢတ်ႈဝႃႈ တွင်ႉမႆႈၼႆ ဢမ်ႇၸႂ်ႈႁႃႉ၊ ၵိၼ်လႄႈၵမ်းၼႆႉ ၶႅမ်ႉၼႃႇၼႆ။ မိူဝ်ႈယၢမ်းၼင်ႇၼၼ် ၼၢင်းၸိူင်းမၼ်းၵေႃႈ ၸင်ႇဝႃႈ ၶႂ်ႈၸၢမ်းတူၺ်းၵေႃႈၼႆ ပိူၼ်ႈႁိုဝ်မႃး။ မိူဝ်ႈၼၢင်းၸိူင်းမၼ်း ၺၢပ်ႈသေမႃးပွႆႇသႂ်ႇၼႂ်းသူပ်းၼႂ်းႁွင်ႈ ဢႃႇႁႃႇလူဝ်ႇ ၸေးၸိမ်ႇၼႆႉတႄႉ ဝၢၼ်ပေႇၸႂ်ၶူမ်ငၢၼ်ႉငၢၼ်ႉၼၼ်ႉဝႃႈၼႆ။ လုၵ်ႈၸၢႆးမၼ်းလႄႈ ပေႃႈထဝ်ႈၶဝ်ၵေႃႈ ၸင်ႇလႆႈၵွၵ်းတူၺ်းၶဝ်ႈၼၼ်ႉ ၼိူဝ်ႉမူၼႆႉ ၶႂ်ႈၶိုဝ်းဝႆႉတႄႉၵေႃႈၼႆ ဢႃႇလူဝ်ႇ မိူၼ်ႁိုဝ်ၶႅမ်ႉတႄႉၼႆ ဝၢၼ်ပေႇၸႂ် ဢႃႇလူဝ်ႇ ၵိၼ်ဢမ်ႇၶႂ်ႈလႆႈယိုဝ်း မၼ်းၵေႃႈ တူဝ်ၼႆႉၵေႃႈ လပ်းႁူလပ်းတႃ ယုၵ်ႉမိုဝ်းႁဵတ်းၼၼ်ႁေ ပေႃႈထဝ်ႈၼႆႉၵေႃႈ ၸင်ႇႁႂ်ႈၵႃႈလႆႈယုၵ်ႉမိုဝ်းၸွမ်းမိူၼ်ၵၼ်ၼင်ႇၵဝ်ႇ။ ၼၢင်းၸိူင်းမၼ်းၸင်ႇဝႃႈ သူႁဵတ်းမႃးတၢင်းၼႂ်ယဝ်ႉ တေႁိူဝ်ႉၼႃႇယဝ်ႉယဝ်ႉ ၼၼ်ႉၵေႃႈ သူၸၢမ်းၵိၼ်တူၺ်းလႄႈၼႃႇ ၶိုၵ်ႉၼႃႇၵူၺ်း။ မၼ်းၸၢႆးၵေႃႈ ထၢင်ႇဝႃႈ ဝၢၼ်တႄႉဢေႃႈ တီႈပိူၼ်ႈ ႁဝ်းၵေႃႈ တွင်ႉမႆႈဢႃႈၵေႃႈၼႆ ႁဝ်းတေၸၢမ်းၵိၼ်တူၺ်း ပေႃးၼႆၵေႃႈ မိူဝ်ႈမၼ်းၸၢႆးၺၢပ်ႈသေ ပွႆႇသႂ်ႇသူပ်းၼၼ်ႉၵူၺ်းၼင်ႇၵဝ်ႇ။ ၼႆ သူတၢင်းၵိၼ်ၼၼ်ႉၼႆႉ မၼ်းမိူၼ်ၼႆၼႆႉၼႃႇ။